ဢၼ်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၶႃႈၼေႃႈ။ ဢၼ်ၼႆႉသင်ၶႃႈၼႆႉ ၵေႃႇမသျိၼ်ႇ ထိင်းသိမ်း လၵ်းမၢႆလႄႈ ထတ်းသၢင်ၼႃႈၵၢၼ်ၼႆႉၶႃႈၼေႃႈ။ ၼႃႈၵၢၼ်ငဝ်ႈငုၼ်း ငဝ်ႈငုၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢီႈသင်ၶႃႈၼႆႉ မၢႆ 1105 ၶပ 03 ၼသ 2 လိူၼ်ၵျၢၼ်ႇ 10 ဝၼ်း ပီ 2025။ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄၵႂႃႇၵမ်းတွၼ်း တွၼ်ႈဢဝ်ၵတ်းၵတ်းယဵၼ်ယဵၼ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢဝ်ၵတ်းၵတ်းယဵၼ်ယဵၼ်ၼႆႉၶႃႈ။ ဢၼ်ၼႆႉၵေႃႈ ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ လွင်ႈတေဢမ်ႇလႆႈ လၵ်ႉသိုဝ်ႉလွမ်ၶၢႆလႄႈ တေဢမ်ႇလႆႈလၵ်ႉလွမ်ႁဵတ်းသၢင်ႈ။ ၼိုင်ႈ ၵဵဝ်ႇလူၺ်ႈ ၼိုင်ႈ ၵဵဝ်ႇလူၺ်ႈလွင်ႈ တေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ လႄႈ လွင်ႈတေဢမ်ႇလႆႈလၵ်ႉလွမ်ႁဵတ်းသၢင်ႈၼႆၼႆႉ ယၢမ်ႈမီးၶေႃႈပူင်ပိုၼ်ၽၢဝ်ႇႁႄႉႁၢမ်ႈ ထိုင်မႃးလၢႆပွၵ်ႈလၢႆၵမ်းယူႇၵေႃႈ ယင်းတိုၵ်ႉမီးၵေႃႉဢၼ်လၵ်ႉလွမ် ပူၼ်ႉပႅၼ်ၽိတ်းပၵ်းပိူင် မႃးပဵၼ်တီႈ ပဵၼ်တီႈယူႇလႄႈ ၼင်ႇႁိုဝ် ပေႃးတေသၢင်ႈၵုမ်းၵမ်ထိင်းသိမ်းၵၼ်ၵႂႃႇ ၵဵဝ်ႇၶွင်ႈၽႂ်မၼ်း ႁႅင်းႁႅင်းၼၼ်ႉ ၸင်ႇလႆႈဢဝ် ၶေႃႈပူင်ပိုၼ်ၽၢဝ်ႇ ၶေႃႈပူင်ပိုၼ်ၽၢဝ်ႇၼႆႉသေ ၶိုၼ်းၵႄႈႁၢမ်ႈႁႄႉထိုင်မႃးထႅင်ႈယူႇယဝ်ႉ။ ဢၼ်ၼႆႉဢဝ်ပဵၼ်ၽိုၼ်ထီႉသၢမ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဝၼ်းထီႉ ၶေႃႈသွင် တေဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ ၼႂ်းၼႃႈတီႈ SSPP/SSA ၵုမ်းၵမ်ယိုၼ်ႈထိုင်လႆႈတင်းသဵင်ႈၼႆႉ ၵႃႈတိုၼ်းတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ တေႃႉသူင်ႇသိမ်းထိမ်းၶူဝ်းၶွင်ၵဵဝ်ႇၶွင်ႈ ယႃႈမဝ်းၵမ်လႃးလႃး။ ၶႃႈတိုၼ်းတေဢမ်ႇလႆႈလၵ်ႉသိုဝ်ႉလွမ်ၶၢႆ တေႃႉသူင်ႇထိင်းသိမ်းၶူဝ်းၶွင်ၵဵဝ်ႇၶွင်ႈၵွင်ႈၵၢင်ႇမၢၵ်ႇမူႉၸိုၼ်းယၢမ်းၼၼ်ႉလႃးလႃး။ ငႃႈ တိုၼ်းတေဢမ်ႇလႆႈလၵ်ႉလွမ်ႁဵတ်းသၢင်ႈၼႃႈၵၢၼ် လႄႈ တေႃႉသူင်ႇထိင်းသိမ်းၵူၼ်းတၢင်ႇၶူဝ်းၶွင်ၵဵဝ်ႇၶွင်ႈ ယႃႇၽႅၼ်ႉလႃးလႃး။ ဢၼ်ၼႆႉ ၶေႃႈငႃႈၼႆႉတႄႉ ၶႃႈယွၼ်းၶူဝ်ဢိတ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸႂ်ႈထၢင်ႇတႄႉၶႃႈ ၶႃႈႁဝ်းယွၼ်းၶူဝ်ဝႆႉၶႃႈၼႃႇ။ ၶေႃႈငႃႈၼႆႉၶႃႈၼေႃႈ။ သၢမ် ၸွမ်းၼင်ႇၶေႃႈပူင်ပိုၼ်ၽၢဝ်ႇႁႄႉႁၢမ်ႈ ႁၢမ်ႈႁႄႉတွၼ်ႈမၢႆသွင် ပႃႈၼိူဝ်ၼႆႉ ပေႃးမီးၵေႃႉသိုပ်ႇပူၼ်ႉပႅၼ် ဢမ်ႇၸွမ်းမႃးၸိုင် တေလႆႈၶၢမ်ႇတၢင်းဢဝ်လိူင်ႈၵၢၼ် ၸွမ်းၼင်ႇ ပၵ်းပိူင်လၵ်းမၢႆ SSPP/SSA မီးၵႂႃႇသေ မဝ်ႇၵႂႃႇ သင်ၸိူဝ်ႉဝႃႈ ၵဵဝ်ႇၶွင်ႈထိုင်ပႃးလႄႈ ထိုင်ၸၼ်ႉလူင်ပွင်ၸိုင်ႈ ထိုင်ၸၼ်ႉလူင်ပွင်ၸိုင်ႈမၢၼ်ႈ လူင်ပွင်ၸိုင်ႈၶႄႇ ၶဝ်လႆႈတုၵ်းယွၼ်းမႃးၵေႃႈ တေလႆႈၶၢမ်ႇတၢင်းဢဝ်လိူင်ႈၵၢၼ် တီႉၺွပ်း ဢၢပ်ႈထိုင်ပၼ်ၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇ ၶေႃႈပူင်ပိုၼ်ၽၢဝ်ႇ မီးၼင်ႇၼႆ။ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၵေႃႇမသျိၼ်ႇထိင်းသိမ်း လၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်း SSPP/SSA ၽိုၼ်မိူၼ် ပိုၼ်ၽၢဝ်ႇထိုင် ၵူႈတပ်ႉ ၵူႈႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်း SSPP/SSA တင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉတႄႉ ၽႅၼ်ၵၢၼ်ဢၼ်ၼႆႉတႄႉ ပေႃးဝႃႈတိုၼ်ႇတူဝ်လႆႈၸိူင်ႉၼႆ ၵူၺ်းၵႃႈ လူဝ်ႇလႆႈသတိတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း လႆႈထတ်းဝႆႉယဝ်ႉၼႆ မိူၼ်ၸိူင်ႉၼင်ႇ ဢၼ်တီႈဢမ်ႇပၼ်မၢၼ်ႈၵႂႃႇတူၺ်း ၸုမ်းၵျႃႇၽႅၼ်ႉၼၼ်ႉၼႆ သူတေလႆႈၺႃးတၢမ်ႇၶႃႈၼႃႇ။ ၵူၺ်းၵႃႈ ၵဝ်ၶႃႈတေဢမ်ႇလၢတ်ႈဝႃႈတီႈလႂ်ၼႆၶႃႈၼႃႇ။ ၵူၺ်းၵႃႈ ၼႂ်းၼႃႈတီႈသူၵုမ်းၵမ်လႄႈ တိုၵ်ႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉယူႇၼၼ်ႉ မၼ်းတိုၵ်ႉမီး။ ပေႃးသူတိုၵ်ႉပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉလႄႈ သူဢမ်ႇပၼ်မၢၼ်ႈၶဝ်ႈၵႂႃႇၼၼ်ႉ ပွင်ႇဝႃႈ ဝႃႉ UWSA ၼၼ်ႉ ၽွမ်ႉတႃႇတေႁၵ်းၶေႃးသူ သူင်ႇပၼ်ၸုမ်းၶႄႇၼၼ်ႉၵမ်းသိုဝ်ႈၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉပၼ် ဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉၼႃႇ။ ဢၼ်ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼၼ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶႄႇလႄႈဝႃႉ ႁူမ်ႈၵၼ်တႃႇတေၽႅၼ်ၵၢၼ်ၽဵဝ်ႈမူၺ်ႉယႃႈမဝ်းၵမ် ဢၼ်ဝႃႈၼၼ်ႉ တင်းလူင်ပွင်ၸိုင်ႈမၢၼ်ႈၼႆႉ ပိူၼ်ႈပေႃးလမ်ၼမ်ႉယၵ်ႉပိုဝ်းၵၼ်ဝႆႉ ၵူႈလွင်ႈလွင်ႈယဝ်ႉ။ ဢၼ်ၼႆႉ ၵူၼ်းလူင်ၼႂ်းၸုမ်းမုၵ်ႉၸုမ်း SSPP ဢမ်ႇႁၼ် ဢမ်ႇႁူႉ ဢၼ်ဝႃႈၼၼ်ႉ တိုၼ်းတေဢမ်ႇပဵၼ်လႆႈၶႃႈ။ ၵူၺ်းၵႃႈ ဢၼ်ၵူၼ်းလူင် SSPP ၶဝ်ႁၼ်ႁူႉယူႇၼၼ်ႉၼႆ ၵူၺ်းၵႃႈ ၶဝ်တေဢမ်ႇမႃးသပ်းလႅင်းၼႄ ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢၼ်လူင်းၼႂ်းၼႃႈတီႈလႄႈ ႁဵတ်းၵၢၼ်ပၼ်ၵူၼ်းလူင် ႁိုဝ် ၸုမ်းၵျႃႇၽႅၼ်ႉၼၼ်ႉယူႇၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈပၼ်ၾၢင်ႉဢိတ်းၶႃႈၼႃႇ။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၼႂ်းမုၵ်ႉၸုမ်း SSPP ၼၼ်ႉၼႆ ၶႃႈႁဝ်းတွင်းပၢၼ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ တွင်းပၢၼ်ႇၵူၼ်းလူင် ၵူႈမူႇၵူႈၸုမ်း ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပၼ်လုၵ်ႈသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ ယိပ်းၽူင်းၵမ်ၽူင်းႁေလႄႈ ႁႂ်ႈလႆႈတူၺ်းၶၢဝ်ႇတူၺ်းငၢဝ်း ႁႂ်ႈလႆႈတူၺ်းလွင်ႈသႄႉၼႄးလႄႈ လွင်ႈတေလီမူၼ်ႉမႄးၼၼ်ႉ ပၼ်သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉၽွင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႄႉၶႃႈ။ ၵူၺ်းၵႃႈ လွင်ႈတႄႉ ဢၼ်ႁဝ်းၶႃႈတေလႆႈႁဵတ်းၼၼ်ႉၼႆ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ တေလႆႈႁူႉဝႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းဢမ်ႇယဝ်ႉၵွပ်ႈပိူဝ်ႈတပ်ႉသိုၵ်းၵူၺ်း။ တပ်ႉသိုၵ်းၵေႃႈ တေႁႄႉၵင်ႈပၼ်ၵူၼ်းမိူင်းၵေႃႈ ဢမ်ႇတဵမ်ထူၼ်ႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းမိူင်းၵေႃႈ တေလႆႈႁဵတ်းၸိူင်ႉႁိုဝ်လႄႈ ယုမ်ႇယမ်ၼႂ်းတပ်ႉသိုၵ်းႁဝ်းၶႃႈၵႂႃႇထႅင်ႈၼၼ်ႉၼႆ ဢၼ်ၼႆႉၶႃႈဢေႃႈ တေလႆႈၶတ်းၸႂ်။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉၼႃႇ ၶႂ်ႈဝႃႈၼႃႇၼႆ မၼ်းဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈတႄႉ ဢၼ်ပဵၼ်တႄႉမီးတႄႉမႃးလႄႈ ႁဝ်းၶႃႈၸင်ႇၵွႆႈလၢတ်ႈၵူၺ်းၼႆ။ သင်ဝႃႈ မၼ်းဢမ်ႇပဵၼ်လႆႈ လွင်ႈၶၢဝ်ႇၵၢၼ်တႄႉၵၢၼ်ငဝ်းၼၼ်ႉၼႆ မၼ်းတေလႆႈတၢင်းယၢပ်ႇၽိုတ်ႇၵိၼ်းၸႂ် ပုၼ်ႈတႃႇၵူၼ်းမိူင်းႁဝ်းၶႃႈလႄႈသင် ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈလႄႈသင်ၼႆၼၼ်ႉ မၼ်းလူဝ်ႇလႆႈႁူႉ ၸွမ်းၼင်ႇလွင်ႈတၢင်းမၼ်းၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵမ်းတေတေႃႇမႃးထႅင်ႈ ပေႃးဝႃႈ SSPP ၶဝ်ပွင်ႇၸႂ်ယဝ်ႉၼႆၵေႃႈ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ၽၵ်းၵႃႈၵူၼ်းမိူင်းၵေႃႈ ပဵၼ်ဢၼ်ၵတ်းၸႂ်ဢုၼ်ႇၸႂ် တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းႁွင်ႇလႄႈ ၼႂ်းၼႃႈတီႈ SSPP ထိုင်ၼၼ်ႉၼႆ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပေႃးလႆႈဢုၼ်ႇၸႂ်လႄႈ ဢၼ်လႆႈၶႃႈႁဝ်းလႆႈႁၼ် ၶေႃႈ 2 တွၼ်ႈ 5 ၼၼ်ႉၶႃႈၼေႃႈ။ ၶေႃႈ 2 တွၼ်ႈ 5 တေဢမ်ႇလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ လႄႈ တေဢမ်ႇလႆႈၸွမ်းသူင်ႇပၼ်ၸုမ်းၵျႃႇၽႅၼ်ႉ ဢၼ်ဝႃႈၼၼ်ႉ ၶေႃႈ 5 ၼၼ်ႉ တိုၼ်းလူဝ်ႇလႆႈႁဵတ်းၵမ်းသိုဝ်ႈၶႃႈၼၼ်ႉ။ သင်ဝႃႈသူၸဝ်ႈၺွပ်းဢဝ်ၸုမ်း ၶေႃႈ 5 ၼၼ်ႉၼႆ ၵႂႃႇသူင်ႇဢၢပ်ႈပၼ်သိုၵ်းၶႄႇၼႆ ဢၼ်ၼႆႉ သူတေလႆႈၼႃႈတိူဝ်ႉ သူတေလႆႈၼႃႈႁေဢမ်ႇၵႃး သိုၵ်းၶႄႇတေႁၼ်ၽိတ်းထႅင်ႈဝႃႈ ဝႃႉလႅၼ်ၶဝ်ၼႆ ဢၼ်ၼႆႉတေပဵၼ်ၽွၼ်းလီပုၼ်ႈတႃႇၼႂ်းမုၵ်ႉၸုမ်း SSPP ၵွၼ်ႇၶဝ်ၼႃႇ။ ၵူၺ်းၵႃႈ သူၸဝ်ႈတႄႉ တိုၼ်းတေဢမ်ႇႁဵတ်းလႆႈၶႃႈ လွင်ႈၼႆႉ ပေႃးဝႃႈၵဝ်ၶႃႈယုမ်ႇႁူဝ်ပၢၵ်ႇတဵမ်ဝႃႈ ၸႃႉဢၼ်ၶႂ်ႈႁဵတ်းၼၼ်ႉတႄႉ မၼ်းမီးၵူၼ်းတင်းၼမ်ယူႇ။ ၵူၺ်းၵႃႈဝႃႈ ၵူၼ်းလူင်ၼိူဝ်မုၵ်ႉၸုမ်းၼၼ်ႉ ဢမ်ႇပၼ်မၼ်းႁဵတ်းလႄႈ ဢမ်ႇၸၢင်ႈႁဵတ်းယူႇတူင်ႉၼိုင်ၼႆ ဢၼ်ၼႆႉၵူၺ်းၶႃႈၼႃႇ။ ႁိၼ်ယၢတ်ႇၽႃႉထႃႉၼၢဝ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈဝႃႉၶဝ်ဢွၼ်ႁဵတ်းဢွၼ်တၢင်းလႄႈ ႁူမ်ႈမိုဝ်းၶႄႇ ၽဝ်ပႅတ်ႈယႃႈမဝ်းၵမ်ၼၼ်ႉ မၼ်းပဵၼ်ၽႅၼ်ၵၢၼ်လွၵ်ႇတႃ။ ၵူၺ်းၵႃႈ ဢၼ်တီႈပိူၼ်ႈတေဝၢင်းၽႅၼ်ၼႆႉ တႃႇတေႁုပ်ႈသိမ်းထႅင်ႈၼၼ်ႉၼႆ ၵမ်းၼႆႉ ပေႃးသူဢမ်ႇႁဵတ်းပေႃးၼႆ ပေႃးသူဢမ်ႇၺွပ်းၸုမ်းၵျႃႇၽႅၼ်ႉၼႆပေႃးၼႆ ဝႃႉၶဝ်ၺွပ်း။ ပေႃးဝႃႈ ဝႃႉၶဝ်ႈၺွပ်းၼႆ ၵမ်းၼႆႉ ၶဝ်တေၼႄဝႃႈ ၼႆႉပဵၼ်ၸုမ်းသိုၵ်းတႆးၸုမ်းၼႆႉ ၸုမ်းသိုၵ်းတႆး SSPP ၶူဝ်းၶဵဝ်ၼႆႉ ပဵၼ်ၵူၼ်းဢဝ်ႁူမ်ႇလူမ်ႈလႄႈ ဢဝ်သိူင်ႇသိမ်းၸုမ်းၵျႃႉၽႅၼ်ႉၸိူဝ်းၼႆႉၼႆ ၵူၼ်းလူင်ၼႂ်းမုၵ်ႉၸုမ်းသူ ဢမ်ႇၼၼ် လုၵ်ႈဢွၼ်ႇဢၼ်ယူႇၼႃႈသိုၵ်းၼၼ်ႉ တေလႆႈတၢႆယွၼ်ႉသူထႅင်ႈၼႆ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ်ၽၢင်ႉဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ သင်ဝႃႈၽဵဝ်ႈပႆလႆႈၸုမ်းၵျႃႉၽႅၼ်ႉၼႆႉ ယဝ်ႉယႃႇၶေႇၶႄႇလီငၢမ်းၵႂႃႇယဝ်ႉၼႆ မၼ်းၵေႃႈပႆႇၵိုတ်းလိုဝ်ႈၶႃႈ။ ၵွပ်ႈပိူဝ်ႈဝႃႈ မိူင်းမၢၼ်ႈၼႆႉ မိူင်းႁူမ်ႈတုမ်မၢၼ်ႈ ဢၼ်ပဵၼ်ၼႂ်းမိူင်းတႆးၼႆႉ မၼ်းတိုၼ်းဢမ်ႇပွႆႇၸုမ်းသိုၵ်းၸၢဝ်းၶိူဝ်း ဢၼ်လႂ်ဢၼ်ၼိုင်ႈ ႁိုဝ်ပေႃးဢမ်ႇတိုၵ်းဢမ်ႇယိုဝ်းမၢၼ်ႈၼၼ်ႉၼႆ မၼ်းမီး။ ၵွပ်ႈပိူဝ်ႈၼၼ်လႄႈ ၸုမ်းၼိုင်ႈဢမ်ႇတိုၵ်းၵေႃႈ ၸုမ်းၼိုင်ႈတိုၵ်းတိုၵ်းၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်ၽႅၼ်ၵၢၼ်ၶႄႇ။ ၽႅၼ်ၵၢၼ်ၶႄႇၼႆႉ သမ်ႉၸိူင်ႉႁိုဝ်လႃႇ ၶႂ်ႈမႄး ၶႂ်ႈယႃႉ ၶႂ်ႈၵဝ်း မိူၼ်ၸိူင်ႉၼင်ႇ သင်ဝႃႈ ဢွင်ႇသၢၼ်းသုၵျီႇ ဢွၵ်ႇမႃးႁေ ဝႃႈပူၼ်ႉၶေႃႈဢွၵ်ႇမႃးႁေ တႃႇတေပဵၼ်လူင်ပွင်ၸိုင်ႈထႅင်ႈၵမ်းမႂ်ႇၼႆၼႆၵေႃႈ ၵွပ်ႈပိူဝ်ႈဝႃႈ ၼၢင်းဢွင်ႇသၢၼ်းသုၵျီႇၼႆႉ ၽူဝ်မၼ်းသမ်ႉပဵၼ်ၽရင်ႇ ပဵၼ်ၵူၼ်းမိူင်းဝၼ်းတူၵ်းလႄႈ ၶႄႇတိုၼ်းဢမ်ႇပၼ်မၼ်းဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်တီႈၶဝ်ပၼ်မိၼ်းဢွင်ႇလၢႆႇ ယိုတ်းဢႃႇၼႃႇလႄႈ ၸႂ်ႉဢႃႇၼႃႇၶွမ်ႇမိဝ်ႇၼိတ်ႉၼၼ်ႉ တဵၵ်းတဵင်ၶီႇငႅၼ်း ဝိပ်ႇငႅၼ်းၵူႈၸၢဝ်းၶိူဝ်း ၼႂ်းဝၼ်းမိူဝ်ႈၼႆႉလႄႈ ႁၼ်တႂ်ႈတႃၼႆ ဢၼ်ၼႆႉၵေႃႈ မၼ်းပွင်ႇဝႃႈ ဢဝ်မႃးတီႈၶႄႇ မႃးၸႂ်ႉတေႃႇၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ ပဵၼ်ၸိူင်ႉၼႆၶႃႈ။ သိုၵ်းမၢၼ်ႈလႄႈ ထႃႇၼသႅင်ယႃႇ ႁူမ်ႈၵၼ်ပႂ်ႉထတ်းၵႃး ႁူမ်ႈၵၼ်ပႂ်ႉထတ်းၵႃးလူတ်ႉ ၸိူဝ်းဢမ်ႇမီးဝႂ်လဵင်ႉၸဵၼ်ႇ။ မိူဝ်ႈၼႂ်းဝၼ်းထီႉ 8 လိူၼ်ထီႉ 6 ပီ 2025 ၶၢဝ်းယၢမ်း 10 မူင်းပၢႆ သိုၵ်းမၢၼ်ႈလႄႈ ထႃႇၼသႅင်ယႃႇ ႁူမ်ႈႁႅင်း 13 ၵေႃႉ ပႂ်ႉထတ်းၵႃးလူတ်ႉ ၵႂႃႇမႃးတီႈလၢၼ်ႇႁိမ်းပမ်ႉၼမ်ႉမၼ်း ဢဵၵ်ႉႁွမ် တၢင်းၶဝ်ႈဝဵင်းမိူင်းၼၢႆး ၼိူဝ်သဵၼ်ႈတၢင်းၼမ်ႉၸၢင်မိူင်းၼၢႆး ပေႃးဢမ်ႇမီးဝႂ်ၵႃးလဵင်ႉၸဵၼ်ႇၼႆ ၶဝ်တေသိမ်းပႅတ်ႈၵႃးလူတ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈလႃႇ ႁဝ်းၶႃႈၵူၼ်းမိူင်းၼၼ်ႉ ဢၢႆႈမၢၼ်ႈၼႃႈၵမ်ၸိူဝ်းၼႆႉၵေႃႈ မၢင်ထႅင်ႈလၢႆးဢေႃႈၼႃႇ။ ပဵၼ်ၸိူင်ႉႁိုဝ်ၶႃႈ မၢၼ်ႈၼႃႈၵမ်ၼႆႉၵေႃႈ တိုၼ်းတေဢမ်ႇလီၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၢၼ်ႈၼႃႈၵမ်ၼႆႉၵေႃႈ မၼ်းၶိုင်တႃႇၽႅၼ် ႁဵတ်းလွၵ်းလၢႆးပၢႆးဢွၵ်းဢေႃ တိုၼ်ႇတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇတိၵ်းတိၵ်းလႄႈ တေႁဵတ်းၸိူင်ႉႁိုဝ်ဢၼ်ဝႃႈၼၼ်ႉ ၵူၺ်းၵႃႈ ၶႃႈႁဝ်းၸၢႆးဝၼ်းၵေႃႈ တေဢမ်ႇပႆႇႁတ်းလၢတ်ႈဢွၵ်ႇပၢၵ်ႇၼင်ႇၵဝ်ႇ တေယွၼ်းထတ်းသၢင်တူၺ်းထႅင်ႈၵမ်းၼိုင်ႈ။ သင်ဝႃႈထိုင်မႃး ပၢႆပီ 2025 ၼႆႉလႄႈ ၵၢၼ်တီႈ တေႁဵတ်းၵႂႃႇ ၸႃႉၵႂႃႇၸိူဝ်းၼႆႉ တေမီးၽႅၼ်ၵၢၼ်သင် ပေႃႇမႂ်ႇမႃးပေႃးၼႆၸိုင် ၼႂ်းၽႅၼ်ၵၢၼ်မၢၼ်ႈလႄႈဝႃႉၼၼ်ႉ မၼ်းတိုၼ်းဢမ်ႇၵိုတ်းဢမ်ႇလိုဝ်ႈ မၼ်းတိုၼ်းဢမ်ႇယဵၼ်သေပွၵ်ႈၼႆၼၼ်ႉ တိုၼ်းတေလႆႈႁၼ် တႅၵ်ႇတႅၵ်ႇလႅင်းလႅင်းယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းၸၢႆးဝၼ်းဢွၵ်ႇမႃးလၢတ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဢၼ်မႆႈၸႂ်ၸွမ်း လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ တေႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ယၢပ်ႇၽိုတ်ႇၵိၼ်းၸႂ်ဝႆႉၸိူင်ႉၼၼ်လႄႈ ၸင်ႇဢွၵ်ႇမႃးလၢတ်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းတီႈႁဝ်းၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၶႃႈၼေႃႈ။ TNLA တဵၵ်းမိပ်ႇႁႂ်ႈၸုမ်း PDF ဢၼ်ၸွႆႈၶဝ်ႈတိုၵ်းသိမ်းဢဝ်မိူင်းတႆးပွတ်းႁွင်ႇၼၼ်ႉ ထွႆဢွၵ်ႇၼႂ်းၸႄႈဝဵင်းၼွင်ၶဵဝ် ၸွမ်းၼင်ႇၵူၼ်းၸမ်ၸႂ် PDF လၢတ်ႈၼၼ်ႉ ဝႃႈၼင်ႇ ဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် တဵၵ်းမိပ်ႇငႅၼ်းႁႂ်ႈၸုမ်း PDF ဢၼ်မီးၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ၶိုၼ်းထွႆထွၼ်ဢွၵ်ႇပၼ် ဝႃႈၼႆ။ ၸုမ်းတပ်ႉသိုၵ်းလုၵ်ႉၽိုၼ်ႉ PDF တီႈၼႂ်းၸႄႈဝဵင်းၼွင်ၶဵဝ်ၼၼ်ႉ ၵိုတ်းတီႈၸႄႈဝဵင်းၵျွၵ်ႉမႄးၵူၺ်းသေ ၸုမ်းလုၵ်ႉၽိုၼ်ႉ PDF တၢင်ႇတီႈၼၼ်ႉတႄႉ လႆႈထွႆပၼ်ၶိုၼ်းယဝ်ႉ ဝႃႈၼႆ။ ၽူႈၸမ်ၸႂ်ၸုမ်း PDF ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ PP ဝႃႈ ႁဝ်းၶႃႈလႆႈငိၼ်းဝႃႈ ၶဝ်တေႁႂ်ႈၶၢႆႉဢွၵ်ႇၼွင်ၶဵဝ်လူင် ၼႂ်းၶၢဝ်းတၢင်း 3 ဝၼ်းလႄႈ ၼွင်ဢုင်းၵေႃႈ တေလႆႈၶၢႆႉဢွၵ်ႇ ၼႂ်းၶၢဝ်းတၢင်း 2 ဝၼ်း ဝႃႈၼႆ။ တေႁႂ်ႈဢဝ်လူတ်ႉၶိူင်ႈၵႂႃႇၸွမ်းၵူၺ်း ဝႃႈၼႆဢေႃႈ။ တပ်ႉၵွင်တပ်ႉ ၸုမ်းလုၵ်ႉၽိုၼ်ႉ PDF ၶဝ် ထွၼ်ၶၢႆႉၵႂႃႇယဝ်ႉ။ ဢိင်ၼိူဝ်ငဝ်းလၢႆးမၼ်းသေ TNLA ၼႆႉ မီးၵၢင်ၸႂ် လႅပ်ႈတေဢဝ်ဝဵင်းၼွင်ၶဵဝ် ဢၢပ်ႈပၼ်ၶိုၼ်း ၶွင်ႇသီႇသိုၵ်းမၢၼ်ႈၶဝ်ၼႆသေတႃႉ ၵူၺ်းၵႃႈ ၸုမ်း PDF ဝဵင်းလိူဝ်ၶဝ်တႄႉ လၢတ်ႈယွၼ်းတၢင်းၸွႆႈထႅမ်ၵေႃႈ တိုၼ်းတေဢမ်ႇႁပ်ႉၸွႆႈသင် ဝႃႈၼႆယဝ်ႉ။ လႆႈႁၼ်ၶၢဝ်ႇ ဢဝ်ၵႃး 10 လေႃႉ 12 မၢၵ်ႇ ၵႃး 10 မၢၵ်ႇ ၵႃး 12 မၢၵ်ႇသေ တေႃႉသူင်ႇၶူဝ်းၶွင်ၶဝ်ယူႇ။ ဝၢၼ်ႈၸိူဝ်းဢၼ်လႆႈမွပ်ႈပၼ် ၶွင်ႇသီႇသိုၵ်းမၢၼ်ႈၵႂႃႇၼၼ်ႉတႄႉ တေပဵၼ် ဝၢၼ်ႈမႆႉပူၵ်ႇ ဝၢၼ်ႈၼွင်လႅင် သူၺ်ႇမူႇထေႃႇ တယႃႉသူၵ်ႉ တေႃႇထိုင် သွၵ်ႉၶျွင်ႇ ၵၢၼ်ႇၸီး ၸိူဝ်းၼႆႉတႄႉ ပဵၼ်သိုၵ်းမၢၼ်ႈၶဝ်ၵႂႃႇယဝ်ႉသေ တီႈဝၢၼ်ႈၸိူဝ်းၼၼ်ႉ တပ်ႉသိုၵ်း ၶွင်ႇသီႇသိုၵ်းမၢၼ်ႈၶဝ် လႆႈဢဝ်တီႈယူႇဝႆႉယဝ်ႉ ဝႃႈၼႆ။ တီႈၵၢၼ်ႇၵျီးၼႆႉ မီးၽူႈၶဝ်ႈၶွင်ႇသီႇသိုၵ်းမၢၼ်ႈ ႁွတ်ႈၽႅဝ်မႃးမီးဝႆႉတီႈၼၼ်ႈလႄႈ ၸဝ်ႈၶၢဝ်ၶဝ်ၵေႃႈ လႆႈၶၢႆႉပၢႆႈမႃးထိုင်တီႈၼွင်ပိင်ႇၼႆႉယဝ်ႉ။ ၽူႈဢွၼ်ႁူဝ်ၸုမ်းလုၵ်ႉၽိုၼ်ႉ PDF ၵေႃႉၼိုင်ႈ လၢတ်ႈၼႄဝႃႈ ပူဝ်ႇၽိဝ်ႇဢူးၼႆႉ ထုၵ်ႇတီႉၺွပ်းပဵၼ် PDF ၼွင်ၶဵဝ် ၵုမ်းၶင်ဝႆႉ 2 လိူၼ်ယဝ်ႉ။ မိူဝ်ႈလဵဝ်တႄႉ ၶဝ်ပွႆႇပၼ်ၶိုၼ်းယဝ်ႉ။ မၼ်းတေယူႇၽၢႆႇတႂ်ႈ MOD ၶိုၼ်းတိုၵ်းထႅင်ႈ ဝႃႈၼႆ။ သင်ၸိူဝ်ႉဝႃႈ သိုၵ်းလွႆ TNLA ၶဝ် ဢဝ်ဝဵင်းၼွင်ၶဵဝ် ပၼ်ၶိုၼ်းၸုမ်းၶွင်ႇသီႇသိုၵ်းမၢၼ်ႈ ပေႃးၼႆတႄႉ ၸုမ်းတပ်ႉလုၵ်ႉၽိုၼ်ႉ PDF လႄႈ ၵူၼ်းတူၵ်းၶွၵ်ႈၵၢၼ်မိူင်း ဢိၵ်ႇၽူႈႁၢပ်ႇၵၢၼ် CDM ဢိၵ်ႇတင်း ၽူႈတူင်ႉၼိုင်ၵၢၼ်မိူင်း တၢင်ႇၵေႃႉ တေထူပ်းလွင်ႈယၢပ်ႇၽိုတ်ႇ လွင်ႈၵႂႃႇမႃးယဝ်ႉၼႆ ၵူၼ်းၼႂ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ဝဵင်းၼွင်ၶဵဝ်ၼႆႉ သိုၵ်းတဢၢင်း TNLA ဢွၼ်ႁူဝ်ၸုမ်း PDF လၢႆမူႇလၢႆၸုမ်းသေ တိုၵ်းသိမ်းဢဝ်လႆႈၵႂႃႇ မိူဝ်ႈၼႂ်းဝၼ်းထီႉ 17 လိူၼ် ပီ 2024 ၶေႃယွၼ်းၼွမ်းၶႃႈ 11 လိူၼ် ပီ 2024 ၼၼ်ႉသေ ႁူမ်ႈၵၼ်ၵုမ်းၵမ်ၽွင်းငမ်းဝႆႉၼႆယူႇယဝ်ႉ။ ပဵၼ်ၸိူင်ႉၶႃႈ သင်ဝႃႈ SSPP မီးတၢင်းလႅတ်းသႅဝ်း မိူၼ်ၼင်ႇၸုမ်းသိုၵ်းလုၵ်ႉၽိုၼ်ႉၸိူဝ်းၼႆႉ ၼႆတႄႉ ဢၼ်လႅတ်းသေပိူၼ်ႈၼႆႉ တေပဵၼ်ၸုမ်းသိုၵ်းလွႆ TNLA ၼႆႉ လႅတ်းသေပိူၼ်ႈၶႃႈ။ ၼႂ်းၸုမ်းလုၵ်ႉၽိုၼ်ႉ ဢၼ်ပဵၼ်လုၵ်ႈၸုမ်း FPNCC ၼႂ်းမိူင်းတႆးပွတ်းႁွင်ႇၼႆႉ မီး TNLA လႄႈ UWSA ၼႆႉ ဢၼ်လႅတ်းသေပိူၼ်ႈၼႆၶႃႈၼေႃႈ။ ၼႆၵေႃႈ ဢမ်ႇၸႂ်ႈၶႂ်ႈသႄႉၶႃႈ၊ ၵူၺ်းၵႃႈ လွင်ႈတႄႉၼၼ်ႉ ႁဝ်းၶႃႈပၢႆႈပူၼ်ႉလႆႈၼႆ ဢၼ်ၼႆႉမၼ်းပဵၼ်မႃးၸိူင်ႉၼႆၶႃႈၼေႃႈ။ ၸွမ်းသၽႃႇဝဢၼ်ပဵၼ်ယူႇၼၼ်ႉၶႃႈၼႃႇ ၼႆ သင်ဝႃႈႁိုဝ်လႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းယူႇတီႈၼႆႈသေ ဝၼ်းတၢင်းၼႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ လွင်ႈတၢင်းဢၼ်သိုၵ်းၵူဝ်းၵၢင်ႉ တေဢၢပ်ႈပၼ်မၢၼ်ႈၶိုၼ်း တီႈၼႂ်းၸႄႈဝဵင်းသႅၼ်ဝီၼၼ်ႉ ၵွပ်ႈသင်ၼႆ ဢၼ်ၼႆႉ ပႂ်ႉတူၺ်းထႅင်ႈ ပႂ်ႉတူၺ်းၸွမ်းထႅင်ႈ တွၼ်ႈၼႃႈၶႃႈၼႃႈ။ ဢၼ်ၼႆႉၵေႃႈ တေႁႃၶေႃႈမုၼ်းမႃးသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။